ႁူင်းၸုၺ်ႉ မီးတီႈပွင်ႇဝႃႈႁိုဝ်။ ထွမ်ႇတၢင်းၼႆႉၶႃႈ ပဵၼ်လူမ်းလႄႈတင်းၼမ်ႉၶႃႈ။ ၼႂ်းလူမ်းမီးၼမ်ႉ၊ ၼႂ်းၼမ်ႉမီးလူမ်း၊ ၼႂ်းဢႃႇၵႃႇသ မီးမဵၵ်ႈမွၵ်ႇ၊ ၼႂ်းၼမ်ႉမီးၵဵဝ်ၶိုၼ်ႈလူမ်းတႂ်ႈၼမ်ႉ။ လူမ်းၼမ် ပူၼ်ႉတီႈၵႂႃႇၼႆၵေႃႈ တေႁဵတ်းႁႂ်ႈပဵၼ်မႃး လူမ်းပၼ်ႇၽၼ် လူမ်းပတ်ႉထိပ်ႇ ႁႂ်ႈပေႃးလူႉလႅဝ်ၵႂႃႇမႅၼ်ႈၼႃႇ။ ၼမ်ႉၼမ်ၼႃႇပူၼ်ႉတီႈၼႆၵေႃႈ တေပေႃႇပဵၼ်မႃး ၼမ်ႉထူမ်ႈ သူႇၼႃႇမီႇ ဢၼ်ပိူၼ်ႈဝႃႈၼၼ်ႉၼႃႇ ဢိုၼ်ၵိၼ်ၵႂႃႇမႅၼ်ႈၼႃႇ ၵူႈမဵဝ်းဢႃႉ။ လူမ်းဢမ်ႇမႃးၵေႃႈ ဢမ်ႇမီးဢႃႇၵႃႇသ ဢမ်ႇမီးဢွၵ်ႉသီႇၸဵၼ်ႇ ႁႂ်ႈႁဝ်းလႆႈႁၢႆၸႂ်။ ၼမ်ႉဢမ်ႇမီးၵေႃႈ ႁဝ်းဢမ်ႇၸၢင်ႈတီႈတေၸႂ်ႉၸၢတ်ႈပၢၼ် သိုပ်ႇယူႇၵႂႃႇ ၼႂ်းလေႃးၵၵမ်ႇၽႃႇႁဝ်းၼႆႉလႆႈ။ ၵူၼ်းၶၢတ်ႇလူမ်းႁၢႆၸႂ် သဵင်ႈလဵဝ် ၸၢမ်းဝူၼ်ႉတူၺ်းလူး ၸွင်ႇတေတၢႆၶႃႈ၊ တၢႆၶႃႈဢေႃႈ။ ဢမ်ႇမီးဢွၵ်ႉသီႇၸဵၼ်ႇၵေႃႈတၢႆ။ ၵူၼ်းႁဝ်းဢမ်ႇမီးၼမ်ႉၵိၼ်ၶႃႈလူး ၶေႃးႁႅင်ႈႁိူတ်ႇ တၢႆၶႃႈဢေႃႈ။ ပေႃးလူမ်းပေႃးၶိုၼ်းပတ်ႉဢဝ် ၸိူဝ်ႉမႅင်းယေႃးၵႃႇ မဵဝ်းဢၼ်တူႇတူႇၼဝ်ႈၼဝ်ႈမဵၼ်မဵၼ်မႃးၼေႃႈ ႁဝ်းၵေႃႈယူႇဢမ်ႇလီၵိၼ်ဝၢၼ်။ ၵွပ်ႈဝႃႈ ၼႂ်းဢႃႇၵႃႇသႁႅင်းထၢတ်ႈ ဢၼ်မၼ်းလီတူႇၼဝ်ႈမဵၼ်ၸွမ်းၼၼ်ႉၼႃႇ မၼ်းမီးၸိူဝ်ႉမႅင်းယေႃးၵႃႇႁၢႆႉယူႇ။ ၼမ်ႉတီႈႁဝ်းတေၵိၼ်ၼၼ်ႉၼႃႇ ပေႃးမၼ်းဢမ်ႇမူတ်းသႂ်ၶႃႈလူး မၼ်းဢမ်ႇမူတ်းပွတ်းလွတ်ႈသႂ် ႁဝ်းၵေႃႈတေၸဵပ်းမႆႈၶႆႈၼၢဝ် ယူႇဢမ်ႇလီၵိၼ်ဝၢၼ် ပႆယူႇလီယုပ်ႈယွမ်း။ ၵွပ်ႈဝႃႈ ၼႂ်းၼမ်ႉတီႈဢမ်ႇမူတ်းသႂ်ၼၼ်ႉ မၼ်းမီးၸိူဝ်ႉမႅင်းဢၼ်ၾႅင် ဢၼ်ၸိမ်ယူႇၵႄႈဝႆႉယူႇ။ လူမ်းပတ်ႉဢႃႇၵႃႇသႁႅင်းထၢတ်ႈ ဢၼ်မူတ်းပွတ်းလွတ်ႈသႂ်မႃးပၼ်ႁဝ်းလႆႈသုတ်ႇၼူမ်ၼႆၵေႃႈ မၢၵ်ႇဢွၵ်ႇဢႅၵ်ႇဢွၵ်ႇဢေႃႁဝ်းၼႆႉၵေႃႈ တေပၢင်ႇလႅင်းလီ တေၸိုၼ်ႈၸၢင်ႇလီ မၢၵ်ႇႁူဝ်ၸႂ်ႁဝ်းၵေႃႈတေပဵၼ်ၸွမ်းသၽႃႇဝပုင်ႇမၢၼ်ႇၼႆႉ ပၢႆးယူႇလီၶွင်ႁဝ်းၵေႃႈ တေၵႅၼ်ႇၶႅင်ၸွမ်းသၽႃႇဝ။ ၼမ်ႉတီႈမၼ်းမူတ်းသႂ်ၼၼ်ႉ ဢၼ်ဢမ်ႇမီးၸိူဝ်ႉမႅင်းယေႃးၵႃႇသင် မႃးၶဝ်ႈၸိမ်မၼ်းၼၼ်ႉၼႆႉ ပေႃးမိူဝ်ႈလႂ်ႁဝ်းလႆႈၵိၼ်ၸိူင်ႉၼၼ်ယူႇၵူႈဝၼ်းၼႆႉ ပၢႆးယူႇလီၶွင်ႁဝ်းၵေႃႈ တဵမ်ထူၼ်ႈ လိူတ်ႈလူမ်းႁဝ်းၵေႃႈ ၽဵင်ႇပဵင်းလီ ပၢႆးယူႇလီၶွင်ႁဝ်းၼၼ်ႉ မၼ်းတေၵႅၼ်ႇၶႅင်လီၼႆၶႃႈ။ လူမ်းဢႃႇၵႃႇသ လီႁႃႉဢမ်ႇလီ၊ ၼမ်ႉမူတ်းသႂ်လီႁႃႉဢမ်ႇလီ။ ဢၼ်ၼႆႉတႄႉ ၵူၼ်းၵူႈၵေႃႉ ပိူင်တူၼ်ႈမၼ်းၼၼ်ႉ ၸဵမ်ငဝ်ႈမၼ်းၼၼ်ႉ ၵူႈၵေႃႉၵေႃႈတေႁူႉယူႇ။ ပေႃးမၼ်းတူႇမၼ်းၼဝ်ႈမၼ်းမဵၼ်ၵေႃႈ လူမ်းပေႃးလီ၊ ပေႃးၼမ်ႉမၼ်းၶုၼ်ႇၵေႃႈ ၼမ်ႉမၼ်းမူတ်းသႂ်လီ။ ဢၼ်ၼႆႉ ၸႂ်ႉမၢၵ်ႇတႃၼိူဝ်ႉ မၢၵ်ႇတႃၼင်ႁဝ်းၼႆႉ တူၺ်းၵေႃႈ ႁူႉႁင်းၽႂ်မၼ်းယူႇ၊ ႁူႉယူႇတၢမ်းတီႈမၢၵ်ႇႁူဝ်ၸႂ်ႁင်းၽႂ်မၼ်း ၼႆႉမိူၼ်တေတူၺ်းလႆႈငၢႆႈ ယဝ်ႉၵေႃႈ ႁူႉလႆႈမိူၼ်ၵၼ်ၵူႈၵေႃႉ။ ၵူၺ်းၵႃႈ ပေႃးတေႁႂ်ႈမၼ်းမၢၼ်ႇမႅၼ်ႈၼၼ်ႉၼႆ ႁဝ်းလူဝ်ႇလေႃႇၵႄႈ ဢၼ်ပိူၼ်ႈႁွင်ႉလေႃႇၽၢၼ် ၸွင်ႇယၢမ်ႈႁၼ်ၶႃႈ။ ဢဝ်မႃးငႅပ်ႈႁေ ၼႂ်းၵၢၼ်တီႈတေတႅၵ်ႈဝတ်ႉ ၸဵင်ႇၽၢႆႇဢူင်းသႃၶွင်မၼ်းၼၼ်ႉ ဢၼ်ၼႆႉ ၼႂ်းၸၼ်ႉသုင်ပိူၼ်ႈၸႂ်ႉၵၼ်။ ပေႃးၶႂ်ႈလႆႈလွင်ႈမၢၼ်ႇမႅၼ်ႈၸိူင်ႉၼၼ်ၼႆ ႁဝ်းလူဝ်ႇလႆႈပိုင်ႈဢိင် ၽူႈမီးတၢင်းႁူႉ မိူၼ်ၼင်ႇသိၼ်သႄၼႃႇ။ သိၼ်သႄၼႆႉ ပိူၼ်ႈႁွင်ႉဝႃႈ မၼ်းပဵၼ် ၶႄႇပိူၼ်ႈႁွင်ႉဝႃႈ သိူင်ႇသဵင်ႇ မိူၼ်ၼင်ႇၶူင်ပဵင်းၼႃႇ သၢမ်ၸုမ်းၼႆႉၼႃႇ ၼၼ်ႉပိူၼ်ႈႁွင်ႉသိၼ်သႄ။ ၽူႈမီးတၢင်းႁူႉ ပၢႆးႁူင်းၸုၺ်ႉၼႆႉ ပိူၼ်ႈႁွင်ႉသိၼ်သႄၵူႈၵေႃႉၼႃႇ။ လူဝ်ႇဢဝ်သိၼ်သႄႁူႉတႄႉ လူင်ႉလႅၼ်ႇၵတ်ႉၶႅၼ်ႇၼႆႉ မႃးတွၵ်ႇသွၼ်ပၼ်ႁဝ်း တွၼ်ႈတႃႇလွင်ႈမၢၼ်ႇမႅၼ်ႈ လွင်ႈႁႂ်ႈမီးလွင်ႈၶိုၼ်ႈယႂ်ႇမႂ်ႇသုင် လူၺ်ႈႁူင်းၸုၺ်ႉၼႆႉၼႃႇ။ ၵွပ်ႈၸိူင်ႉၼႆၼႆႉ ႁူင်းၸုၺ်ႉ လူမ်းလႄႈၼမ်ႉၼႆႉ ၸင်ႇဝႃႈ ပဵၼ်မီးၵၢၼ်လမ်ႇလွင်ႈ တၢမ်းတီႈၸၢတ်ႈပၢၼ်ၵူၼ်းႁဝ်း ၼမ်ဝႆႉတႄႉတႄႉ။ ႁူင်းၸုၺ်ႉလီ ၸၢတ်ႈပၢၼ်ႁဝ်းၵေႃႈ ၶိုၼ်ႈယႂ်ႇမႂ်ႇသုင်။ ႁူင်းၸုၺ်ႉဢမ်ႇလီ ၸၢတ်ႈပၢၼ်ႁဝ်းၵေႃႈ တူၵ်းတႅမ်ႇလူင်းလႆႈ။ မိူၼ်ပိူၼ်ႈဝႃႈ ၸူဝ်ႈၸႃႇတႃႇၶိုၼ်ႈၼႆႉ မႃးဢိုၼ်ႈယဝ်ႉ ၵႂႃႇလႅၵ်ႈၶမ်းၶူင်းလႆႈ။ ပေႃးဝႃႈ ၸူဝ်ႈၸႃႇတႃႇလူင်းၼႆ ၶမ်းၶူင်းၵေႃႈ တိုၼ်းတေလႆႈၵႂႃႇလႅၵ်ႈမႃးဢိုၼ်ႈယဝ်ႉၼႃႇ။ ၵမ်းၼႆႉ သီႇႁၢင်ႈလီႁဝ်း ၽူႈၵူၼ်းႁၢင်ႈလီႁဝ်း ႁူႉပွင်ႇၸႂ် ၶဝ်ႈၸႂ်ၵၼ် ၵူႈၵေႃႉယဝ်ႉၶႃႈၼေႃႈ။ ၶေႃႈၵႂၢမ်းဝႃႈ ႁူင်းၸုၺ်ႉ လီႁႃႉဢမ်ႇလီၼႆ ႁူႉၵၼ်ယဝ်ႉၶႃႈၼေႃႈ။ ၼႃႇ မီးႁူႉတီႈပွင်ႇၵၼ်ယဝ်ႉၶႃႈႁိုဝ်။ ဢဝ်ၶႃႈ တွၼ်ႈတႃႇငဝ်းတူင်ႉႁူဝ်ၼႆႉ ယွၼ်းၵိုတ်းယင်ႉဝႆႉၵႃႈၼႆႉၵွၼ်ႇၶႃႈ။ ထူပ်းၺႃးၵၼ်ထႅင်ႈမႂ်ႇ ၼႂ်းငဝ်းတူင်ႉႁူဝ်ၼႃႈ။ သြႃႇတိုၼ်းလီ သြႃႇၵႃႈပၢၼ်မႂ်ႇ ဝူၼ်ႉထိုင်ၸူဝ်ႈၸႃႇတႃႇ ဝူၼ်ႉထိုင်သြႃႇတိုၼ်းလီ မႂ်ႇသုင်ၶႃႈ။